မႂ်ႇသုင်ၶႃႈ မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၽူင်းပွႆႇသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ၵူႈတီႈၵူႈတၢင်းၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ် ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ပဵၼ်ၶၢဝ်းယၢမ်း တွၼ်ႈဝၢႆးဝၼ်း တီႈႁဝ်းၶၢဝ်းယၢမ်း 3 မူင်း တေႃႇထိုင် 3 မူင်းပၢႆ 10 ၼႃးထီးၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ ပီ 2029 လၵ်းၼီႈပီတႆး တူၵ်းမႅၼ်ႈယူႇ 2113 ၼီႈၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းပုတ်ႉ ဝႃႈၼင်ႇၼႆ။ ဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးယွတ်ႈၶမ်းၶႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇမႃး မီးဝႆႉၼင်ႇၼႆ။ မိူဝ်ႈၼႆႉ ပဵၼ်ဝၼ်းၵၢတ်ႇၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢမ်ႇမီးၵူၼ်းႁတ်ႉၶဝ်ႈ သိုဝ်ႉၸၢႆႇၶၢႆ ၼႂ်းၵၢတ်ႇၵၼ် ယွၼ်ႉငဝ်းလၢႆးပၢင်တိုၵ်း ၼႂ်းပိုၼ်ႉတီႈပႆႇၼိမ်ၼႆၶႃႈ။ ၼွၵ်ႈလိူဝ်သေၼၼ်ႉ တေမီးထႅင်ႈ ၶၼ်လႅၵ်ႈငိုၼ်းၼႆၶႃႈ။ ဝၼ်းၵၢတ်ႇၼမ်ႉပွင်ႈ တီႈဝဵင်းလႃႈသဵဝ်ႈ ဢမ်ႇမီးၵူၼ်းႁတ်ႉၶဝ်ႈၸၢႆႇၵၢတ်ႇ ဝႃႈၼႆ။ ၵူၼ်းၼမ်ႉပွင်ႈ ၽူႈၸၢႆးၵေႃႉၼိုင်ႈ ဢႃႇယု 40 ပၢႆ လၢတ်ႈၼႄၸုမ်းၶၢဝ်ႇ ၽူႈတွႆႇႁွၵ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းၵၢတ်ႇၼမ်ႉပွင်ႈ 5 ဝၼ်းၼိုင်ႈပွၵ်ႈ ယူႇယူႇသေ တၢင်းၼိူဝ် တပ်ႉသိုၵ်းမၢၼ်ႈၶဝ်ၼၼ်ႉ ယိုဝ်းၵွင်ႈႁဵတ်းၼၼ် ၵူၼ်းမိူင်းႁဝ်း ဢွၼ်ၵၼ်ၵူဝ်ဝႆႉ ၸိူင်ႉၼၼ်သေလႄႈ ဢမ်ႇႁူႉဝႃႈ တေပဵၼ်ၸိူင်ႉႁိုဝ်ၼႆ လၢမ်းယၢပ်ႇဝႆႉၶႃႈဢေႃႈ လွင်ႈၼႆႉ။ ယူႇတီႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၶလယ 291 ယိုဝ်းၵွင်ႈၵူႈသႅၼ်းသေ ၵူၼ်းမိူင်းၼႆၶႃႈၼေႃႈ တၢင်းဢိူင်ႇၼမ်ႉပွင်ႈ ဢွၼ်ၵၼ်တူၵ်းၸႂ် ဢွၼ်ၵၼ်တိုၼ်ႇၵူဝ်ၵၼ်ဝႆႉယူႇ ဝႃႈၼင်ႇၼႆ။ တႄႇၶဝ်ပဵၼ်ပၢင်တိုၵ်းၵၼ်မႃး တၢင်းၼမ်ႉပွင်ႈႁဝ်းၶႃႈၼႆႉၼႆ လႆႈငိၼ်းသဵင်ၵွင်ႈသဵင်မၢၵ်ႇ တႅၵ်ႇၵူႈဝၼ်းၶႃႈယဝ်ႉ။ မိူဝ်ႈသွင်သၢမ်ဝၼ်းၼၼ်ႉၼႆ ၶဝ်ယိုဝ်းမၢၵ်ႇလူင်ၵႂႃႇတၢင်းလင်တပ်ႉၶဝ် တီႈႁူၺ်ႈၼဵင်ႈၼၼ်ႉ ၼိုင်ႈဝၼ်းလႂ် ဢမ်ႇယွမ်း 10 လုၵ်ႈ။ ၶၢဝ်းယၢမ်းၶဝ်ယိုဝ်းတႄႉ ၵၢင်ၶမ်ႈၵမ်းၼိုင်ႈလႄႈ ၵၢင်ၶိုၼ်းၵမ်းၼိုင်ႈ။ ၼႂ်းဝၼ်းသွင်ဝၼ်းမႃးၼႆႉ ဢမ်ႇလႆႈငိၼ်းသဵင်ၵွင်ႈလူင်တႅၵ်ႇၶႃႈယဝ်ႉ။ လႆႈငိၼ်းသဵင်ၵွင်ႈဢွၼ်ႇၵူၺ်း ၶဝ်ယိုဝ်းၼႆ ၵူၼ်းၼမ်ႉပွင်ႈတႄႉ သိုပ်ႇလၢတ်ႈၼႄၵႂႃႇ ဝႃႈၼင်ႇၼႆ။ တေႃႈလဵဝ်ၼႆႉ တီႈဝတ်ႉဝေႇလုဝုၼ်ႇ တင်းဝတ်ႉၵၢင်ဝဵင်း ၼႂ်းထုင်ႉၼမ်ႉပွင်ႈၼၼ်ႉၼႆ ၼိုင်ႈဝတ်ႉလႂ် တိုၵ်ႉမီးၵူၼ်းငိူင်ႉပၢႆႈၽေးသိုၵ်း မွၵ်ႈ 20 ၵေႃႉ ထိုင် 30 ၵေႃႉယူႇ ဝႃႈၼင်ႇၼႆ။ ၵူၼ်းၼမ်ႉပွင်ႈ ၽူႈတူင်ႉၼိုင် ၼႂ်းတူင်ႇဝူင်းၵူၼ်း လၢတ်ႈၼႄၸုမ်းၶၢဝ်ႇ ၽူႈတွႆႇႁွၵ်ႈဝႃႈ တီႈဝတ်ႉႁဝ်းၶႃႈ သွင်ဝတ်ႉၼၼ်ႉတႄႉ တိုၵ်ႉမီးၵူၼ်းငိူင်ႉပၢႆႈၽေးသိုၵ်းယူႇ ၼိုင်ႈဝၼ်းလႂ် မီးယူႇ 20-30 ၵေႃႉၵႃႈၼႆႉ။ ပေႃးၵၢင်ဝၼ်းသမ်ႉ မႃးႁဵတ်းၵၢၼ်၊ ပေႃးၵၢင်ၶမ်ႈသမ်ႉ ဢွၼ်ၵၼ်ၵႂႃႇၼွၼ်းတီႈဝတ်ႉ။ ၵူၼ်းငိူင်ႉပၢႆႈၽေးသိုၵ်း ၵႂႃႇၼွၼ်းတီႈဝတ်ႉၼၼ်ႉ ၵမ်ႈၼမ်ၼႆ တေပဵၼ်ၵူၼ်းဝၢၼ်ႈ ႁိူၼ်းၶဝ်ယူႇၸမ်တပ်ႉ 291 ဝႃႈၼင်ႇၼႆ။ တေႃႈလဵဝ်ၼႆႉ လူတ်ႉၵႃးၵႂႃႇမႃး တၢင်းတၢင်ႉယၢၼ်းလႃႈသဵဝ်ႈတႄႉ လူတ်ႉၵႃးၶိုၼ်ႈလူင်း မိူၼ်ပၵ်းၵဝ်ႇမိူၼ်ၵဝ်ႇၶိုၼ်းယူႇ။ လိူဝ်သေၼၼ်ႉ ႁၢၼ်ႉၶၢႆၶူဝ်းၸွမ်း ၼႂ်းထုင်ႉၼမ်ႉပွင်ႈၵေႃႈ ၶိုၼ်းပိုတ်ႇမိူၼ်ၵဝ်ႇ ပၵ်းၵဝ်ႇယူႇ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈၵူၼ်းၼမ်ႉပွင်ႈ ၽူႈၸၢႆးၵေႃႉၼိုင်ႈ ဢႃႇယု 40 ပီပၢႆတႄႉ သိုပ်ႇလၢတ်ႈၼႄထႅင်ႈဝႃႈ ႁၢၼ်ႉၶၢႆၶူဝ်း ဢၼ်ပိုတ်ႇၸွမ်းႁိူၼ်းယေးတႄႉ ပိုတ်ႇၶၢႆၶိုၼ်းမိူၼ်ၵဝ်ႇၶႃႈယဝ်ႉ။ လူတ်ႉၵႃးၶိုၼ်ႈလူင်းတၢင်ႉယၢၼ်းလႃႈသဵဝ်ႈၵေႃႈ ၶိုၼ်ႈလူင်းမိူၼ်ၵဝ်ႇၶႃႈယဝ်ႉ။ ၶိုၼ်ႈလူင်းမိူၼ်ၵဝ်ႇၶႃႈယဝ်ႉ။ ၵူၺ်းၵႃႈ တီႈၼမ်ႉပွင်ႈႁဝ်းၶႃႈတႄႉ ပေႃးယၢမ်းၵၢင်ၶမ်ႈ လပ်းသိင်ႇၵေႃႈ ဢမ်ႇမီးၵူၼ်းႁတ်းၵႂႃႇဢႅဝ်ႇလႄႇၵၼ်တင်းလၢႆ၊ ဢွၼ်ၵၼ်ပိၵ်ႉၽၵ်းတူႁိူၼ်းၽႂ်ႁိူၼ်းမၼ်း တဵမ်ၸဝ်ႉသေ ဢမ်ႇမိူၼ်မိူဝ်ႈၵူႈပွၵ်ႈၶႃႈယဝ်ႉ။ ၵူၼ်းဢႅဝ်ႇလႄႇၵေႃႈ ဢမ်ႇပေႃးၵိုၼ်းယဝ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ၽူႈယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇ ဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႇႁၢင်ႈလီလႃႇ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ။ ၵူၺ်းႁဝ်းပႆႇလႆႈသိုဝ်ႉၶွင်ၵွၼ်ႇဢိူဝ်ႈသူ။ ၸၢင်ႈမႆႈၸႂ်သင်လႃႇ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ။ မီးႁဵတ်းလႂ်ၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတဵင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960 ၵပ်းသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ပူၼ်ႉမႃး မိူဝ်ႈဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2029 ယၢမ်းၵၢင်ၼႂ် မွၵ်ႈ 5 မူင်းၶိုင်ႈပၢႆၼၼ်ႉ ယူႇတီႈၸုမ်းဢူၺ်းလီ သၢမ်ၸုမ်း တဢၢင်း ၵူဝ်းၵၢင်ႉ လႄႈ ရၶႅင်ႇ ႁူမ်ႈၵၼ် ၶဝ်ႈယိုဝ်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၶလယ 291 တီႈၼမ်ႉပွင်ႈ ဢၼ်မီးၽၢႆႇၸၢင်းဝဵင်းလႃႈသဵဝ်ႈၼၼ်ႉ ၵူၼ်းမိူင်းလႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်း ဢမ်ႇယွမ်း 700 ၵေႃႉ ဝႃႈၼင်ႇၼႆ။ တႄႇဝၼ်းထီႉ 15 လိူၼ်ဢေႃးၵၢတ်ႉ ပီ 2029 ၼၼ်ႉမႃးသေ သိုၵ်းဢူၺ်းလီသၢမ်ၸုမ်း တင်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇ မႃးႁၢဝ်ႈႁႅင်းၵူႈဝၼ်း တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းလႆႈလူႉတၢႆ ယွၼ်ႉပၢင်တိုၵ်း ဢမ်ႇယွမ်း 17 ၵေႃႉ၊ မၢတ်ႇၸဵပ်းမီးႁိမ်း 30 ၵေႃႉလႄႈ လူတ်ႉၵႃး လူတ်ႉၶိူင်ႈ ဢၼ်ၺႃးၾႆးၽဝ် ဢမ်ႇယွမ်း 10 လမ်းယဝ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈမႃးတီႈၼႂ်းဝႅပ်ႉသၢႆႉၶွင်ၸုမ်းၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉ ဝႃႈၼင်ႇၼႆၼႆၶႃႈ။ ၵမ်းၼႆႉၶႃႈ ဢဝ်ၼႃႈပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၶႃႈ ၶၼ်လႅၵ်ႈငိုၼ်း ငိုၼ်းတေႃႇလႃႇ 1 တေႃႇလႃႇ လႆႈတူၵ်းငိုၼ်းမၢၼ်ႈယူႇ 1525.61 ပျႃး ၼႆၶႃႈ။ ငိုၼ်းၶႄႇၶႃႈ 1 ယဵၼ်း လႆႈတူၵ်းငိုၼ်းမၢၼ်ႈယူႇ 212 ပျႃး ၸုတ်ႇ 81 ၼႆၶႃႈဢေႃႈ။ ငိုၼ်းထႆးသမ်ႉ 1 ဝၢတ်ႇ လႆႈတူၵ်းငိုၼ်းမၢၼ်ႈယူႇ 49 ပျႃး ၸုတ်ႇ 76 ၼႆ။ ၼႆႉပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၼႂ်းၶၢဝ်းယၢမ်းႁဝ်းၶႃႈၵေႃႈ မူတ်းၵႂႃႇၼႆသေလႄႈ ႁဝ်းၶႃႈၵေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီ လီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။